မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ႁူပ်ႉထူပ်းႁၼ် ႁဵပ်းလူင်ႁဵပ်းလဝ်ႉ ၼႆၶႃႈၼေႃႈ ယႂ်ႇတႄႉယႂ်ႇဝႃႈ ၼႆၶႃႈၼႃႇ။ ႁေၵေႃႈ ၶႃႈလႆႈႁၢင်ႈႁႅၼ်းမႃးပႃး တၢင်းႁူႉတၢင်းႁၼ် ၵဵဝ်ႇလူၺ်ႈလွင်ႈဝႃႈ ႁဝ်းၶႃႈၵိုင်ႇလီလႆႈ သတိၸိူင်ႉႁိုဝ် ၼင်ႇႁိုဝ်တေဢမ်ႇၵိၼ်ၺႃး ႁဵပ်းမိူဝ်ႇ ၼႆၼၼ်ႉၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးၼၼ်ႉၶႃႈၼႃႇၼေႃႈ ဝႃႈ မီးၵူၼ်းဝၢၼ်ႈဢၼ်မီးဝႆႉယူႇတီႈ ဝဵင်းၸိင်းႁူင် ၼႆၶႃႈဝႃႈ ဝဵင်းလူင် ဝိၼ်ႇၼၢၼ်ႇ ယူႇၼၢၼ်ႇၶႃႈ တၢင်းပွတ်းၸဵင်ႇၸၢၼ်းဝၼ်းတူၵ်း မိူင်းၶႄႇ လႆႈၵႂႃႇႁႃႁဵပ်း လႆႈၵႂႃႇႁူပ်ႉထူပ်းႁၼ်ႁဵပ်း ၼႆတႄႉၵေႃႈ ႁဵပ်းဢၼ်ၼႆႉ ၶဝ်ႁွင်ႉၸိုဝ်ႈဝႃႈ ႁဵပ်းတပ်ႉတဝ်ႇ ၼႆၼေႃႈ ယႂ်ႇတႄႉယႂ်ႇဝႃႈ ၸိူင်ႉၼင်ႇဢၼ်တီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၼႆၶႃႈဢေႃႈၼႃႇ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၵူၼ်းဝၢၼ်ႈၵေႃႉၼႆႉ ၶဝ်ၵေႃႈၵႂႃႇႁႃၶူဝ်းၶွင်ပႃႇ ၵႂႃႇႁႃႁဵပ်း ၵႂႃႇႁႃႁၢင်ႈ ၸိူင်ႉဝႃႈ ၵူၼ်းၵႂႃႇဢႅဝ်ႇထိူၼ်ႇဢႅဝ်ႇပႃႇၼၼ်ႉဢေႃႈၶႃႈၼႃႇ။ လိူၵ်ႈလိူၵ်ႈၼႆႉၵေႃႈ သမ်ႉၵႂႃႇၺႃး ႁဵပ်းလူင်လူင်ယႂ်ႇယႂ်ႇ ၸိူင်ႉၼင်ႇၼႆၼႆၶႃႈဢေႃႈ။ ႁဵပ်းဢၼ်ၼႆႉၼႆႉ ၼမ်ႉၼၵ်းမၼ်းၼႆႉ တေမီးယူႇမွၵ်ႈ 100 ထိုင် 300 ၵရမ်ႇ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတၢင်းတီႈဢၼ်လႆႈႁူပ်ႉထူပ်းႁၼ်ႁဵပ်းယႂ်ႇပွၵ်ႈၵမ်းၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ သၽႃႇဝသိင်ႇဝႅတ်ႉလွမ်ႉမၼ်းလီ ၼမ်ႉလိၼ်ႁိၼ်ၽႃၵေႃႈ မၼ်းၶႅမ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းၼႆႉ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ၼႆႉတႄႉၵေႃႈပဵၼ်ၶၢဝ်ႇငၢဝ်းပွတ်းပွတ်းၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ်ယဝ်ႉၶႃႈၼေႃႈ။ ပီႈၼွင်ႉၵူၼ်းဝၢၼ်ႈႁဝ်း မၢင်ၸိူဝ်းၼႆႉၵေႃႈ တေဢွၼ်ၵၼ်ၵႂႃႇႁႃႁဵပ်း ၵႂႃႇႁႃၽၵ်းယိူဝ်ႈၼၢင်းၶဵဝ် တီႈၼႂ်းပႃႇ တီႈၼႂ်းထိူၼ်ႇၼႆၶႃႈၼႃႇ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈဢေႃႈ ၵေႃႈႁႂ်ႈလႆႈသတိပႃး ၵူဝ်ၺႃးႁဵပ်းမိူဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ လွင်ႈၼႆႉၵေႃႈ မၼ်းၵေႃႈပဵၼ်မီးၵႂၢမ်းထၢမ်တင်းၼမ်ၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉၵေႃႈတေဝႃႈ ဢလူဝ်း ၵူၼ်းတီႈပိူၼ်ႈၵႂႃႇႁႃႁဵပ်းၼၼ်ႉၼႃႇ ပိူၼ်ႈႁူႉၸၵ်းႁဵပ်း ပိူၼ်ႈႁူႉလွင်ႈႁဵပ်းဝႃႈ ပိူၼ်ႈၸင်ႇၵႂႃႇႁႃႁဵတ်းၼႆၼႃႇ ၵေႃႈၸႂ်ႈယူႇၼေႃႈ။ ၵူၺ်းၼႃႇဝႃႈ ၵူႈပီပီၶႃႈၼႃႇ မၼ်းၵေႃႈမီးၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈၵိၼ်ႁဵပ်းၼႆ ၶဝ်ၵေႃႈႁမ်ႉၵိၼ်ႁဵပ်းဢၼ်ၶဝ်ယၢမ်ႈၵိၼ်ၵူၺ်းၼႃႇ။ ဢၼ်ၼႆႉပဵၼ်လွင်ႈတီႈလီမႆႈၸႂ်တႄႉ။ ပီၼႆႉၵေႃႈ တီႈမိူင်းလၢဝ်းၵေႃႈၺႃးယဝ်ႉၶႃႈၼႃႇ။ တီႈၼႂ်းမိူင်းထႆး မၢင်တီႈၼႆႉ တၢင်းၾၢႆႇပႃႇယူႇလီႇပိူၼ်ႈၵေႃႈ မႃးပိုၼ်ၽၢဝ်ႇပၼ်ၾၢင်ႉယဝ်ႉၼၼ်ႉၶႃႈၼႃႇၼေႃႈ။ မိူဝ်ႈၵႆႈၼႆႉၶႃႈၼႆႉၵေႃႈ လႆႈဢၢၼ်ႇမႅၼ်ႈၺႃးယူႇဝႃႈ ႁဵပ်းဢၼ်ၸၢင်ႈပဵၼ်မိူဝ်ႇ ၸၢင်ႈပဵၼ်ၵွၵ်ႉၼႆႉ မီးႁဵပ်းဢီႈသင်ဢၼ်လၢႆၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၸေးႁႅင်းၼႃႇၶႃႈၼႃႇ။ ႁဵပ်းမၢင်ဢၼ်ၼႆႉၵေႃႈ ဢမ်ႇႁူႉဝႃႈ တၢင်းတႆးႁဝ်းတေႁွင်ႉၸိုဝ်ႈမၼ်းဝႃႈၸိူင်ႉႁိုဝ်ႁဵတ်းၼႆၼေႃႈ။ ၵူၺ်းၵႃႈၼႂ်းတွၼ်ႈၼႆႉတႄႉၵေႃႈ ၶႃႈလႆႈႁၢင်ႈႁႅၼ်းမႃးဝႃႈ ႁဝ်းသမ်ႉတေလႆႈႁႄႉၵင်ႈတူဝ်ၸဝ်ႈၵဝ်ႇႁဝ်းၶႃႈ ၸိူင်ႉႁိုဝ်ၼႆ မီးယူႇႁႃႈလၢႆးၶႃႈ။ ထီႉၼိုင်ႈၶႃႈ ႁဝ်းၶႃႈၵိုင်ႇလီလႆႈၵိၼ်ႁဵပ်း တီႈဢၼ်ႁဝ်းၶႃႈႁူႉၸၵ်းလႄႈမၼ်ႈၸႂ်တႄႉတႄႉ ၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ ပေႃးဝႃႈႁဝ်းၶႃႈတေၵိၼ်ႁဵပ်းၼႆ ဢမ်ႇဝႃႈတေပဵၼ်ႁဵပ်းဢီႈသင်ၵေႃႈယဝ်ႉၶႃႈ ႁဝ်းလူဝ်ႇလႆႈၵိၼ်တီႈဢၼ်မၼ်းသုၵ်းယဝ်ႉ ၵႃႈၼၼ်ႉၵူၺ်းၼႆၶႃႈၼေႃႈ။ ယႃႇပေၵိၼ်ဢၼ်သုၵ်းသုၵ်းလိပ်းလိပ်းၶႃႈၼေႃႈ။ မၢင်ပွၵ်ႈႁဝ်းၶႃႈၼႆႉၵေႃႈ တေမႃးယၢင်ႈၵိၼ်ႁႃႉသင်ႁႃႉၼႆ သုၵ်းတႄႉဢမ်ႇသုၵ်းတႄႉၵေႃႈ ဢမ်ႇႁူႉၵိၼ်ၵႂႃႇ ႁဵတ်းၸိူင်ႉၼႆ ၵူဝ်မၼ်းၸၢင်ႈပဵၼ်ၽေးၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ႁဝ်းလူဝ်ႇလႆႈတူၺ်းပႃး ၵူၼ်းမၢင်ၵေႃႉၼႆႉ ၵိၼ်ႁဵပ်းဢမ်ႇလႆႈ ယဝ်ႉၵေႃႈ ၵိၼ်လႆႈမဵဝ်းၼိုင်ႈ ဢမ်ႇၵိၼ်လႆႈမဵဝ်းၼိုင်ႈ ႁဵတ်းၸိူင်ႉၼႆ မၼ်းၵေႃႈသမ်ႉမီးၶႃႈၼေႃႈ။ ၵေႃႈလူဝ်ႇလႆႈတူၺ်းပႃးၼႂ်းတွၼ်ႈၼႆႉသေ ၵေႃႈလူဝ်ႇလႆႈတူၺ်းပႃးဝႃႈ ၸဝ်ႈၵဝ်ႇၼၼ်ႉ ၸွင်ႇမၼ်းမႅၼ်ႈႁဵပ်းဢၼ်ၼႆႉဢၼ်ၼႆႉႁႃႉ ႁဵတ်းၼႆၼႃႇၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ แพ้ ဢၼ်ၸိူင်ႉၼႆၼၼ်ႉၶႃႈၼႃႇ။ ဢေႃႈ မၢင်ၵေႃႉၼႆႉၵိၼ်လႆႈ မၢင်ၵေႃႉၵေႃႈၵိၼ်ဢမ်ႇလႆႈ ႁဵတ်းၸိူင်ႉၼႆ။ ၵမ်းၼႆႉ ထီႉသီႇၼႆႉၵေႃႈ ယႃႇပေၵိၼ်ႁဵပ်းၵပ်းလဝ်ႈလႃးလႃးၼႆၶႃႈ။ ၵွပ်ႈပိူဝ်ႈဝႃႈ ႁဵပ်းမၢင်မဵဝ်းၼႆႉၼႆ မၼ်းၼႆႉၵေႃႈ သမ်ႉတေၸၢင်ႈပဵၼ်ၵွင်ႉ မိူဝ်ႈၵိၼ်လေႃးတင်းလဝ်ႈဝႃႈ ဢႅလ်ႇၵေႃႇႁေႃးဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ မၢႆထီႉႁႃႈၶႃႈ ပေႃးဝႃႈၵိၼ်ၺႃးႁဵပ်းႁေၵေႃႈ ဝူၼ်ႉႁၼ်ထိုင်ဝႃႈ မၼ်းပဵၼ်ၵွင်ႉယဝ်ႉ မၼ်းပဵၼ်မိူဝ်ႇယဝ်ႉၼႆၵေႃႈ ႁႂ်ႈလႆႈႁိပ်ႈၼႅတ်ႈၵႂႃႇႁႃမေႃယႃၵမ်းလဵဝ် ၸိူင်ႉၼႆၶႃႈ။ ဢၼ်လီမႆႈၸႂ်ၼႆႉသမ်ႉၼႆ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ယူႇၵႆမေႃယႃ ဢၼ်ယူႇၵႆႁူင်းယႃၼၼ်ႉၼေႃႈၶႃႈ ဢေႃႈ လီမႆႈၸႂ်တႄႉတႄႉၶႃႈၼႃႇ။ ယဝ်ႉၵေႃႈ မိူဝ်ႈပွၵ်ႈၼိုင်ႈၶႃႈၼေႃႈ ၵေႃႈလႆႈႁၼ်ပီႈၼွင်ႉၶႃႈ ပၼ်တၢင်းၶႆႈၸႂ်မႃးဝႃႈ ႁဵပ်းဢီႈသင်ႁဵမ်ဝႃႈ ပေႃးဝႃႈမၼ်းဢွၵ်ႇတႂ်ႈတူၼ်ႈမၢၵ်ႇၶၢမ်ၼႆၶႃႈ မၼ်းၸၢင်ႈပဵၼ်မီးၵွင်ႉ မၼ်းၸၢင်ႈပဵၼ်ႁဵပ်းမိူဝ်ႇ ၼႆၶႃႈဝႃႈ။ လိူဝ်ႁဵတ်းၼၼ်ႉၵေႃႈ သမ်ႉမီးတူၼ်ႈဢီႈသင်ထႅင်ႈ ၽႂ်လႆႈႁူႉၵေႃႈ ၸွႆႈသျႄးၼႄပၼ်လႆႈ ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈႁႂ်ႈလႆႈသတိၵၼ်ၼမ်ၼမ်။ ပေႃးယဝ်ႉၵေႃႈ ဢၼ်ၶႂ်ႈပၼ်ၾၢင်ႉပီႈၼွင်ႉၶႃႈ ပႃးထႅင်ႈၶႃႈၼေႃႈ တွၼ်ႈတႃႇပီႈၼွင်ႉၶႃႈ တီႈယူႇသဝ်းဝႆႉတီႈၼႂ်းမိူင်းတႆး ပေႃးဝႃႈတေၵႂႃႇႁႃႁဵပ်းၵႂႃႇႁႃၼေႃႇၵေႃႈ ႁႂ်ႈလႆႈသတိပႃးလွင်ႈမၢၵ်ႇမႅင်းၾင်လိၼ်ၼေႃႈ။ ပိုၼ်ႉတီႈတီႈမိူင်းႁဝ်းၶႃႈၼၼ်ႉ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ၵႆႉမီး ပၢင်တိုၵ်းသိုၵ်းသိူဝ်လႄႈ ၸိူဝ်းၼႆႉ မၢင်ပွၵ်ႈၼႆႉၵေႃႈ ပၢင်တိုၵ်းမိူဝ်ႈလဵဝ် မၼ်းပဵၼ်ယဝ်ႉဝႃႈၼႆသေတႃႉ မၢၵ်ႇမႅင်းဝႃႈသင်ဝႃႈ ၸိူဝ်းၼႆႉ မၼ်းယင်းတိုၵ်ႉမီးဝႆႉၼႂ်းလိၼ်ၼႂ်းႁၢင်ႈႁိုဝ်ၼႆ ႁဝ်းၵေႃႈဢမ်ႇႁူႉၸွမ်းလႆႈၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈသတိပႃး ၵဵဝ်ႇၵပ်းပႃးလွင်ႈမၢၵ်ႇမႅင်းၾင်လိၼ်ၶႃႈ။ ပေႃးယဝ်ႉၵေႃႈ ႁႂ်ႈလႆႈသတိပႃး ပိုၼ်ႉတီႈဢၼ်ပီႈၼွင်ႉၶႃႈ ၵႂႃႇႁႃႁဵပ်းၼၼ်ႉ ၸွင်ႇမၼ်းယူႇၸမ်ဝႆႉ ဢၼ်ပဵၼ်သူၼ် ဝႃႈႁူင်းၵၢၼ် ႁူင်းငၢၼ်း ဝႃႈႁဝ်းဝႃႈႁႄႉၼႆ ႁႂ်ႈလႆႈသတိပႃး ၵဵဝ်ႇၵပ်းလူၺ်ႈလွင်ႈသၢၼ်ၶေႇမီႇ ႁဵတ်းၸိူင်ႉၼႆၶႃႈၼေႃႈ။ မၢင်ပွၵ်ႈၼႆႉ ႁဵပ်းတီႈဢၼ်ႁဝ်းၶႃႈၵိၼ်ၼၼ်ႉ မၼ်းမႅၼ်ႈယဝ်ႉဝႃႈ ပဵၼ်ႁဵပ်းတီႈႁဝ်းၶႃႈႁူႉၸၵ်း ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈမၼ်းယူႇၸမ်ႁူင်းၵၢၼ်ႁူင်းငၢၼ်းႁႃႉ ဢမ်ႇၼၼ်ၵေႃႈ သူၼ်ႁႃႉ လႄႈၸိူင်ႉၼႆၼႆႉ မၼ်းတေၸၢင်ႈပဵၼ်သၢၼ်ၶေႇမီႇ ၸိုမ်းၶဝ်ႈၵႂႃႇတီႈၼႂ်းလိၼ်သေ ပေႃးဝႃႈႁဵပ်းပေႃႇမီးမႃး လႄႈၸိူင်ႉၼႆၵေႃႈ မၼ်းၼႆႉၵေႃႈ သမ်ႉတေႁဵတ်းႁႂ်ႈႁဵပ်းၼၼ်ႉပဵၼ်ၵွင်ႉလၢႆး ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈသတိပႃး ၵဵဝ်ႇၵပ်းလူၺ်ႈလွင်ႈၼႆႉ ဝႃႈႁဵတ်းၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႆႈၸႂ်ထိုင်ပၼ်ပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းၶႃႈ။ ပေႃးႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ ၼႂ်းတွၼ်ႈၼႆႉ မီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇ ယႂ်ႇၼမ်သေၵမ်းၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။